ၶၢဝ်ႇ သိုၵ်းမၢၼ်ႈတူၼ်ႈတီး ၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်းႁၢဝ်ႈႁႅင်း ဝၢႆး PNO ယိုဝ်းပလိၵ်ႈမၢၼ်ႈ ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈ ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈသႂ်ႇယူႇ ၼႂ်းဝၼ်းထီႉ 8 လိူၼ်ထူၼ်ႈ 5 ပီ 2025 ဝႃႈၼႆၶႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်း ၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ သိုၵ်းမၢၼ်ႈတူၼ်ႈတီး ၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်းႁၢဝ်ႈႁႅင်း ဝၢႆး PNO ယိုဝ်းပလိၵ်ႈမၢၼ်ႈ ၼႆၼၼ်ႉသေ တေမႃးသိုပ်ႇပိုၼ်ၽႄပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ၶႃႈဢေႃႈ။ တႄႇႁူဝ်လိူၼ်မေႇၼႆႉမႃး ၽၢႆႇတၢင်းသိုၵ်းပလိၵ်ႈမၢၼ်ႈ ၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်းတူၼ်ႈတီး ၸိုင်ႈတႆးပွတ်းၸၢၼ်းႁၢဝ်ႈႁႅင်း ႁဵတ်းႁႂ်ႈၵူၼ်းပိုၼ်ႉတီႈ ဢွၵ်ႇၶၢဝ်းတၢင်းယၢပ်ႇၽိုတ်ႇ ဢမ်ႇမီးလွင်ႈႁူမ်ႇလူမ်ႈ ဝႃႈၼႆ။ မိူဝ်ႈဝၼ်းထီႉ 6 ဝၼ်း လိူၼ်ထူၼ်ႈ 5 ပီ 2025 ယၢမ်းဝၢႆးဝၼ်း 4 မူင်း ၵူၼ်းမိူင်းတူၼ်ႈတီး လုၵ်ႉတၢင်းဝဵင်းလိူဝ်ႇသေ ပွၵ်ႈၶိုၼ်းႁိူၼ်းၼၼ်ႉ ပလိၵ်ႈမၢၼ်ႈၵူတ်ႇထတ်းႁၢဝ်ႈႁႅင်း တီႈၵဵတ်ႉလၢၼ်ႇထုင်ႉၽူဝ်ႇ တၢင်းၶဝ်ႈဢွၵ်ႇဝဵင်းတူၼ်ႈတီးႁၢဝ်ႈႁႅင်း ဝႃႈၼႆ။ ၼၢင်းယိင်းၵူၼ်းမိူင်းဝဵင်းတူၼ်ႈတီး လၢတ်ႈတီႈၽူႈတွႆႇႁွၵ်ႈဝႃႈ မိူဝ်ႈဝႃး ၽွင်းႁဝ်းၶႃႈလုၵ်ႉဝဵင်းလိူဝ်ႇ ပွၵ်ႈမႃးၶိုၼ်းတူၼ်ႈတီး သိုၵ်းမၢၼ်ႈပလိၵ်ႈမၢၼ်ႈ ပႂ်ႉၵူတ်ႇထတ်းတီႈထုင်ႉၽူဝ်ႇႁၢဝ်ႈႁႅင်း ၸဵၵ်းသႂ်ႇသဵင်ယႂ်ႇသဵင်လူင် ဝႃႈၵႂႃႇလႂ်မႃး ၵႂႃႇႁဵတ်းသင်မႃး ၸိူဝ်းၼႆႉ။ လိူဝ်ၼၼ်ႉ ၵူတ်ႇထတ်းၸႅတ်ႈပႃး မၢႆၾၢင်သမၢတ်ႉၶၢတ်ႉ ၸိူဝ်းၼႆႉပႃး လႆႈငိၼ်းဝႃႈ ၶဝ်ၵူဝ်သိုၵ်း PDF ၶဝ်ႈဝဵင်းၼႆလႄႈ ၵူတ်ႇထတ်းၼႆၶႃႈၼႄႇ ဝႃႈၼႆ။ ယၢမ်းလဵဝ် တီႈဝဵင်းတူၼ်ႈတီး ပလိၵ်ႈသိုၵ်းမၢၼ်ႈ ၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်းႁၢဝ်ႈႁႅင်း ထတ်းပႃးဝႂ်ၶပ်းလူတ်ႉၵႃး လၢႆႇသိၼ်ႇ ၸိူဝ်းၼႆႉပႃးထႅင်ႈ ဝႃႈၼႆ။ သင်ဝႃႈ ၶဝ်တီႉၺွပ်းလႆႈၵူၼ်းမိူင်း ဢမ်ႇမီးဝႂ်ၶႂၢင်ႉၶပ်းလူတ်ႉၵႃးသေ ၶပ်းၵႂႃႇမႃး ဢမ်ႇၼၼ် ယိုတ်းလႆႈလူတ်ႉၵႃး ဢမ်ႇမီးဝႂ်ၶွၼ်ႇလၢႆႇသိၼ်ႇ ၸိူဝ်းၼႆႉၼႆၸိုင် ၶဝ်တေယိုတ်းဢဝ်လၢႆလၢႆၵူၺ်း။ ပွၵ်ႈၼႆႉ ဢမ်ႇၵႂႃႇထုတ်ႇဢဝ်လႆႈၶိုၼ်း မိူၼ်မိူဝ်ႈၵူႈပွၵ်ႈ။ ပလိၵ်ႈၶဝ်တေဢဝ်ႁဵတ်းသင်တႄႉ ဢမ်ႇႁူႉ။ ၵမ်ႈၽွင်ႈၵေႃႈဝႃႈ တေသူင်ႇၵႂႃႇတၢင်းမိူင်းတႆးပွတ်းႁွင်ႇလႄႈ လႅၼ်လိၼ်တႆးယၢင်းလႅင် မိူင်းတႆးပွတ်းၸၢၼ်း ဢွင်ႈတီႈပဵၼ်ပၢင်တိုၵ်းၸိူဝ်းၼၼ်ႉ ၵူၼ်းမိူင်းတူၼ်ႈတီးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူႈပွၵ်ႈ လူတ်ႉၵႃးဢၼ်ၺႃးပလိၵ်ႈမၢၼ်ႈတီႉၺွပ်းဝႆႉၸိူဝ်းၼၼ်ႉ ဢဝ်ငိုၼ်းၵႂႃႇထုတ်ႇဢဝ်လႆႈၶိုၼ်း တီႈႁူင်းပလိၵ်ႈမၢၼ်ႈ ၼိုင်ႈလမ်းလႂ် 30 သႅၼ်ပျႃး ထိုင် 50 သႅၼ်ပျႃး။ ၵမ်းၼႆႉတႄႉ ဢမ်ႇလႆႈ။ လူတ်ႉၶိူင်ႈၸိူဝ်းၼႆႉတႄႉ ပေႃးမီးဝႂ်လၢႆႇသိၼ်ႇ ၶပ်းလူတ်ႉၼႆ ၵႂႃႇထုတ်ႇဢဝ်တီႈႁူင်းပလိၵ်ႈလႆႈ ၵႃးတႄႉဢမ်ႇလႆႈယဝ်ႉ။ ယိၼ်းၵူၼ်းမိူင်းၼႂ်းပွၵ်ႉၶဝ်လၢတ်ႈဝႃႈ ၶဝ်ဢဝ်ၵႂႃႇၸႂ်ႉၽွင်းထႅမ်ႁႅင်းသိုၵ်း ၵႂႃႇမိူင်းပၢႆး ယွႃႇငၢၼ်း မိူင်းတႆးပွတ်းၸၢၼ်း ၸိူဝ်းၼႆႉ ဝႃႈၼႆ။ လွင်ႈသိုၵ်းမၢၼ်ႈပလိၵ်ႈမၢၼ်ႈ ၵူတ်ႇထတ်းလူတ်ႉၵႃး ၶဝ်ႈဢွၵ်ႇဝဵင်းႁၢဝ်ႈႁႅင်းၼႆႉ ၵူၼ်းမိူင်းပိုၼ်ႉတီႈတႄႉလၢတ်ႈဝႃႈ ယွၼ်ႉပိူဝ်ႈၸုမ်းပျီႇတူႉၸိတ်ႉ PNO ၵေႃႉၼိုင်ႈ မဝ်းလဝ်ႈသေ ယိုဝ်းပလိၵ်ႈမၢၼ်ႈ ၽွင်းႁႄႉလူတ်ႉၵႃးၵူတ်ႇထတ်း မိူဝ်ႈဝၼ်းထီႉ 1 ဝၼ်း လိူၼ်ထူၼ်ႈ 5 ပီ 2025 ယၢမ်းၵၢင်ၶမ်ႈ မွၵ်ႈ 11 မူင်း တီႈႁိမ်းၵၢတ်ႇဢူဝ်းသျိၼ်း ဝႃႈၼႆ။ ၵူၼ်းၸၢႆးပိုၼ်ႉတီႈၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၽွင်းပလိၵ်ႈမၢၼ်ႈႁႄႉလူတ်ႉၵႃးၵူတ်ႇထတ်း ပျီႇတူႉၸိတ်ႉၵဝ်ႇၵေႃႉၼိုင်ႈ မဝ်းလဝ်ႈသေ ၶိုၼ်းတွပ်ႇထဵင်ၽိတ်းမေႃးၵၼ်။ ပျီႇတူႉၸိတ်ႉၵဝ်ႇၼၼ်ႉ လၢၵ်ႈၵွင်ႈယိုဝ်းသႂ်ႇပလိၵ်ႈမၢၼ်ႈ မၢတ်ႇၸဵပ်းထိုင်တီႈလႆႈသူင်ႇႁူင်းယႃ။ ပျီႇတူႉၸိတ်ႉၼၼ်ႉတႄႉ ၺႃးၶင်ဝႆႉတီႈႁူင်းပလိၵ်ႈမိဝ်းမႃႉ ၵၢင်ဝဵင်းတူၼ်ႈတီးယဝ်ႉ ဝႃႈၼႆၶႃႈဢေႃႈ။ ဝဵင်းတူၼ်ႈတီးၼႆႉ ဢမ်ႇၵႃးတီႈၵဵတ်ႉထုင်ႉၽူဝ်ႇၵူၺ်း မိူၼ်ၼင်ႇတီႈသီႇလၵ်း သဵၼ်ႈတၢင်းလုၵ်ႉဝဵင်းႁူဝ်ပူင်း ၶဝ်ႈဝဵင်းတူၼ်ႈတီး တၢင်းလူင်ၽြႃးသူႇလႃႇမုၼိ သဵၼ်ႈတၢင်းလဵပ်ႈဝဵင်းၽၢႆႇဢွၵ်ႇ တၢင်းငွၵ်းႁိမ်းလုမ်းသၽႃး ႁိမ်းလုမ်းၶွႆႇၶႃပေလႅင် ၸဵတ်းသီႇၼီႇ ၼိူဝ်သဵၼ်ႈတၢင်းလူင်ၵၢင်ဝဵင်း ႁိမ်းၵၢတ်ႇဢူဝ်းသျိၼ်း ႁိမ်းႁၢင်ႈၽႅၼ်ႇလိၼ် ႁိမ်းပမ်ႉၼမ်ႉမၼ်း ႁိမ်းပၢင်ပွႆးႁူင်းၾႆးမိၼ်ၸဵမ် ၸိူဝ်းၼႆႉၵေႃႈ ပႂ်ႉၵူတ်ႇထတ်း။ မိူၼ်ၼင်ႇတီႈၵဵတ်ႉလၢၼ်ႇတၢင်းၶဝ်ႈဢွၵ်ႇဝဵင်းမိူင်းပွၼ်ၵေႃႈ သိုၵ်းမၢၼ်ႈပႂ်ႉၵူတ်ႇထတ်းလူတ်ႉၵႃး ဢမ်ႇမီးဝႂ်ၶွၼ်ႇမိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ။ တွၼ်ႈၼႆႉၵေႃႈ မီးၸိူင်ႉၼႆၶႃႈ။ ၼႆႉၵေႃႈ တေလႆႈဝႃႈ ပလိၵ်ႈမၢၼ်ႈ သိုၵ်းမၢၼ်ႈတူၼ်ႈတီးၶႃႈၼေႃႈ ၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်းႁၢဝ်ႈႁႅင်း ဝၢႆးသိုၵ်းပျီႇတူႉၸိတ်ႉ PNO ယိုဝ်းပလိၵ်ႈမၢၼ်ႈၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၶႃႈလႆႈဢၢင်ႈဢိင်ဢဝ်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈ ယိင်းသဵဝ်ႈၶၢဝ် တႅမ်ႈတၢင်ႇဝႆႉၶႃႈဢေႃႈ။ ယိၼ်းၸူမ်းထိုင်ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ မႂ်ႇသုင်ၶႃႈ။